မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 8 မူင်း 14 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်တႄႉၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽႅၼ်ႇလိၼ်ဝႆ ဢၼ်ပီႈၼွင်ႉတႆးႁဝ်းႁွင်ႉဝႃႈ ဢိင်ႇသၼ်ႇၼႆႉၼေႃႈ တီႈသီႇသႅင်ႇ လႄႈ ဝဵင်းမွၵ်ႇမႆႇၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး SSPP/SSA၊ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းယၶႅင်ႇ AA ပဵၼ်ပၢင်တိုၵ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ဝၢႆးပဵၼ်ပၢင်တိုၵ်းၵၼ်တင်း KNU ယဝ်ႉဝႃႈ သိုၵ်းမၢၼ်ႈတိူဝ်းလွင်ႈႁူမ်ႇလူမ်ႈ ၼႂ်းဝဵင်းမျႃႉပတီႇ ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သွင်ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သွင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၽႅၼ်ႇလိၼ်ဝႆ ဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ႁွင်ႉၵၼ်ဝႃႈ ဢိင်ႇသၼ်ႇၼႆႉၼေႃႈ။ ၼႆႉၵေႃႈ ၵိူတ်ႇၶိုၼ်ႈတီႈ သီႇသႅင်ႇၼႆႉၼေႃႈ လႄႈ ဝဵင်းမွၵ်ႇမႆႇၶႃႈ။ ဢေႃႈၶႃႈ ၼႂ်းၶၢဝ်းတၢင်း 3 ဝၼ်းၼႆႉၼႆႉၼေႃႈ ၽႅၼ်ႇလိၼ်ဝႆ ဢိင်ႇသၼ်ႇ ၼႂ်းမိူင်းတႆးပွတ်းၸၢၼ်း သၢမ်ပွၵ်ႈ တီႈႁိမ်း ဝဵင်းသီႇသႅင်ႇ လႄႈ ဝဵင်းမွၵ်ႇမႆႇၼႆယဝ်ႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 3 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၶိုၼ်း 9 မူင်း 18 မိၼိတ်ႉၼၼ်ႉၼႃႇ ၽႅၼ်ႇလိၼ်ဝႆ ဢိင်ႇသၼ်ႇ ၽၢႆႇတၢင်းဢွၵ်ႇဝဵင်းမွၵ်ႇမႆႇ ႁႅင်းသၼ်ႇဝႆ ၸၼ်ႉဢူၼ်ဢွၼ်ႇ 3.6 ရိၵ်ႉတိူဝ်ႇ တၢင်းလိုၵ်ႉလူင်းတႂ်ႈလိၼ် 2 ၵီႇလူဝ်ႇမီႇတိူဝ်ႇ ယၢၼ်ၵၼ်တင်းဝဵင်းမွၵ်ႈ 5 လၵ်းၼႆယဝ်ႉ။ ထိုင်မႃးဝၼ်းထီႉ 19 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 5 ၶမ်ႈ ပီတႆးၵေႃႈ 2115 ၼီႈ ၶၢဝ်းယၢမ်းၵၢင်ၶမ်ႈ 4 မူင်း 49 မိၼိတ်ႉၼၼ်ႉၼႃႇ ၽႅၼ်ႇလိၼ်ဝႆ ဢိင်ႇသၼ်ႇ ၽၢႆႇတၢင်း ၸဵင်ႇၸၢၼ်းဝၼ်းဢွၵ်ႇ ဝဵင်းသီႇသႅင်ႇ ႁႅင်းသၼ်ႇဝႆ ၸၼ်ႉဢူၼ်ဢွၼ်ႇ 3.8 ရိၵ်ႉတိူဝ်ႇ တၢင်းလိုၵ်ႉလူင်းတႂ်ႈလိၼ် 4 ၵီႇလူဝ်ႇမီႇတိူဝ်ႇ ယၢၼ်ၵႆၵၼ်တင်းဝဵင်းမွၵ်ႇမႆႇ 15 လၵ်းလႄႈ ယၢမ်းၵၢင်ၶိုၼ်း သမ်ႉ 10 မူင်း 49 မိၼိတ်ႉၼၼ်ႉ သမ်ႉ ၽႅၼ်ႇလိၼ်ဝႆထႅင်ႈ ၽၢႆႇတၢင်းၸၢၼ်း ဝဵင်းသီႇသႅင်ႇ ႁႅင်းသၼ်ႇဝႆ ၸၼ်ႉဢူၼ်ဢွၼ်ႇ 3.3 ရိၵ်ႉတိူဝ်ႇ တၢင်းလိုၵ်ႉလူင်းတႂ်ႈလိၼ် 6 ၵီႇလူဝ်ႇမီႇတိူဝ်ႇ ယၢၼ်ၵႆၵၼ်တင်းဝဵင်းမွၵ်ႈ 12 လၵ်းၼႆယဝ်ႉ။ တေႃႇလႃႉ လႃႉဢွင်ႇ ၼႆႁႃႉၼေႃႈ ၽူႈလူင်ႉလႅၼ်ႇၽၢႆႇၼမ်ႉလိၼ်ႁိၼ်ၽႃ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႃႈ ၽႅၼ်ႇလိၼ်ဝႆၵႂႃႇႁိမ်းဝဵင်းသီႇသႅင်ႇ လႄႈ ဝဵင်းမွၵ်ႇမႆႇ ပွၵ်ႈၵမ်းၼႆႉ ပဵၼ်သၢႆတၢင်းလဵဝ်ၵၼ်သေ သၢႆဢၼ်ၼႆႉ တေၵႆႉမီးၽႅၼ်ႇလိၼ်ဝႆ ယဝ်ႉၵေႃႈ ၵွၼ်ႈႁိၼ်ဢၼ်ယူႇတႂ်ႈလိၼ် သၢႆဢၼ်ၼႆႉ တေၵႆႉၵႆႉ သၼ်ႇၶွၼ်းလႄႈ လီလႆႈၾၢင်ႉယူႇၼႆယဝ်ႉ။ ယွၼ်ႉဝႃႈ ၽႅၼ်ႇလိၼ်ဝႆ တင်းသၢမ်ပွၵ်ႈၼႆႉ ပဵၼ်ၽႅၼ်ႇလိၼ် ဢၼ်တိုၼ်ႈ ဢမ်ႇပေႃးလိုၵ်ႉလူင်းတႂ်ႈလိၼ်ၵႃႈႁိုဝ်လႄႈ ပေႃးၽႅၼ်ႇလိၼ်သၼ်ႇၶွၼ်းႁႅင်း တေၸၢင်ႈမီးၽေးဝႃႈၼႆ။ မိူဝ်ႈၼႂ်းလိူၼ်ထူၼ်ႈ 2020 ၼႆႉၵူၺ်းၼင်ႇၵဝ်ႇၼေႃႈ ၼႂ်းမိူင်းႁူမ်ႈတုမ် ၽႅၼ်ႇလိၼ်ဝႆၵႂႃႇ ဢမ်ႇယွမ်း 13 ဢွင်ႈတီႈ ၼႂ်းမိူင်းတႆး မိူင်းၶၢင် တိူင်းမၼ်းတလေး တိူင်းမၵူၺ်း လႄႈ တိူင်းၸႄႈၵႅင်း ႁႅင်းသၼ်ႇဝႆ ၸၼ်ႉဢူၼ်ဢွၼ်ႇ 3 ရိၵ်ႉတိူဝ်ႇ ထိုင် 3.9 ရိၵ်ႉတိူဝ်ႇ ဝႃႈၼႆ။ ဢေႃႈၶႃႈ မိူဝ်ႈဝၼ်းထီႉ 1 2020 လိူၼ် 7 မႂ်ႇ 11 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ၽႅၼ်ႇလိၼ်ဝႆ ၽၢႆႇတၢင်းႁွင်ႇဝဵင်းမွၵ်ႇမႆႇ ႁႅင်းသၼ်ႇဝႆ ၸၼ်ႉဢူၼ်ဢွၼ်ႇ 3.8 ရိၵ်ႉတိူဝ်ႇ ယၢၼ်ၵႆၵၼ်တင်းဝဵင်းမွၵ်ႇမႆႇ 18 လၵ်း ၸိူဝ်းၼႆႉမိူၼ်ၵၼ်။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆၼႆႉၼေႃႈ တီႈဝဵင်းသီႇသႅင်ႇ လႄႈ ဝဵင်းမွၵ်ႇမႆႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ယုမ်ႇယမ်ဝႃႈပဵၼ်ဢိင်ႇသၼ်ႇၼႆႉၼေႃႈ ၵႂၢမ်းထႆးပိူၼ်ႈတေႁွင်ႉဝႃႈ ၽႅၼ်ႇလိၼ်ဝႆၶႃႈ။ ဢၼ်ၼႆႉၵေႃႈ ပဵၼ်ၸၼ်ႉဢွၼ်ႇဢွၼ်ႇၵူၺ်းၼႆႉၼေႃႈ ၼႂ်းၶၢဝ်းတၢင်း 3 ဝၼ်းထပ်းၵၼ်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ဢၼ်ၼႆႉၵေႃႈ ၵူၼ်းမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇမီးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ လွတ်ႈၽေးလီၵၼ်ၵူႈၵေႃႉၵူႈၵူၼ်းယူႇၶႃႈ။ ဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းယၶႅင်ႇ AA ပဵၼ်ပၢင်တိုၵ်းၵၼ်ထႅင်ႈဝႃႈၼႆ။ သိုၵ်းမၢၼ်ႈလႄႈ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ႁူမ်ႈၵၼ်သေယူႇဝႆႉ တပ်ႉလဵဝ်ၵၼ်ၼႃႇ တီႈၸဵင်ႇၸၢၼ်းဝၼ်းတူၵ်း ဝၢၼ်ႈမိူင်းပေႃး ဢိူင်ႇမိူင်းပေႃးၼႆႉၼေႃႈ ၸႄႈဝဵင်း ဝၢၼ်ႈမိူင်းပေႃးၼႆႉၼေႃႈ ဢိူင်ႇမိူင်းပေႃး ၸႄႈဝဵင်းပၢင်သၢႆး ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉၼႃႇ ပဵၼ်ပၢင်တိုၵ်းၵၼ်ႁိုင်ဝႆႉလႄႈ ၵူၼ်းမိူင်းၵမ်ႈၽွင်ႈ ဢမ်ႇႁူႉဝႃႈပဵၼ်ၸုမ်းလႂ် တင်းၸုမ်းလႂ်ယိုဝ်းၵၼ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉ လႆႈပဵၼ်ၵႂႃႇမိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 2020 ၶႃႈ လိူၼ်ၸဵင်မႁႃၶမ်ႈ ပီတႆးၵေႃႈ 2115 ၼီႈ ၶၢဝ်းယၢမ်းႁူဝ်ၶမ်ႈ ထိုင်ၵၢင်ၶိုၼ်းသေ ပဵၼ်ၽွင်းၵူၼ်းမိူင်းၼႂ်းပိုၼ်ႉတီႈ ဢိူင်ႇမိူင်းပေႃးၼႆႉၼေႃႈ ဢိူင်ႇမိူင်းပေႃး ၵမ်ႈၽွင်ႈ တိုၵ်ႉလိုဝ်ႈၵၢၼ် ၽႂ်မၼ်းလႄႈ ပွၵ်ႈၶိုၼ်းတၢင်းႁိူၼ်းၵူၺ်းၼႆယဝ်ႉ။ ယွၼ်ႉပၢင်တိုၵ်းသိုၵ်းသွင်ၽၢႆႇသေ ၵူၼ်းမိူင်းလႆႈမၢတ်ႇၸဵပ်းၸွမ်းတႄႉ ဢမ်ႇမီးဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ဢိူင်ႇမိူင်းပေႃး ၵေႃႉၼိုင်ႈလၢတ်ႈၼႄဝႃႈ ၼႂ်းဢိူင်ႇမိူင်းပေႃးၼႆႉ မီးသိုၵ်းတူင်ႉၼိုင်ယူႇ သဝ်းၼမ်ဝႆႉလႄႈ ဢမ်ႇႁူႉၸုမ်းလႂ် တင်းၸုမ်းလႂ်ယိုဝ်းၵၼ်ၼႃႇ။ သဵင်ၵွင်ႈသဵင်မၢၵ်ႇတႄႉ တႅၵ်ႇတီႈလွႆၵွင်းတူၺ်ၼၼ်ႉၶႃႈ။ ၼႂ်းဢိူင်ႇမိူင်းပေႃး မီးသိုၵ်းၶၢင် သိုၵ်းပျီႇတူႉၸိတ်ႉ သိုၵ်း SSPP သိုၵ်းမၢၼ်ႈ သိုၵ်းၵူဝ်းၵၢင်ႉ ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉၶႃႈ။ လွင်ႈသိုၵ်းရၶႅင်ႇ AA ၼၼ်ႉ ႁဵတ်းႁိုဝ်သေမႃးတူင်ႉၼိုင်ထိုင်မိူင်းပေႃးတႄႉ ၶႃႈႁဝ်းဢမ်ႇႁူႉ လၢတ်ႈၼႄၼင်ႇၼႆ။ တၢင်းၽၢႆႇ SSPP/SSA ပိုၼ်ၽၢဝ်ႇၵႂႃႇဝႃႈ မိူဝ်ႈယၢမ်း 5 မူင်း 56 မိၼိတ်ႉ တေႃႇထိုင် 8 မူင်း 15 မိၼိတ်ႉ သိုၵ်းမၢၼ်ႈ တပ်ႉ ၶလယ 79 ၵေႃႉ ၶလယ 79 ႁႅင်းသိုၵ်းဢမ်ႇယွမ်း 60 ၵေႃႉ ၶိုၼ်ႈလေႃႇတိုၵ်းတပ်ႉဢူၺ်းလီသၢမ်ၸုမ်း တီႈလွႆၵွင်းၵုၺ် တီႈလွႆၵွင်းတူၺ် ဢိူင်ႇမိူင်းပေႃး ၸႄႈဝဵင်းပၢင်သၢႆး။ တပ်ႉဢူၺ်းလီသၢမ်ၸုမ်း ဢၼ်ပၵ်းဝႆႉတီႈ ၼိူဝ်လွႆၵွင်းတူၺ်ၼၼ်ႉ ပဵၼ် SSPP/SSA၊ MNDAA လႄႈ သိုၵ်းယၶႅင်ႇ AA ယူႇသဝ်းၸွမ်းၵၼ်ဝႆႉၼႆယဝ်ႉ။ ၼႂ်းလိူၼ် 2020 ၼႆႉ မီးၶၢဝ်ႇလိုဝ်းဝႆႉဝႃႈ သိုၵ်းၶၢင် KIA၊ သိုၵ်းလွႆတဢၢင်း TNLA၊ သိုၵ်းယၶႅင်ႇ AA လႄႈ သိုၵ်းၵူဝ်းၵၢင်ႉ MNDAA လုၵ်ႈၸုမ်းဢူၺ်းလီ သိုၵ်းပွတ်းႁွင်ႇသီႇၸုမ်းၼႆႉ တူဝ်ႈတၼ်းတႃႇတေႁူပ်ႉထူပ်း ဢုပ်ႇဢူဝ်းၵၼ်တင်းလူင်ပွင်ၸိုင်ႈယဝ်ႉ ဝႃႈၼႆသေတႃႉ ၽၢႆႇလူင်ပွင်ၸိုင်ႈတႄႉ ဢမ်ႇပႆႇႁၼ်တွပ်ႇဝႃႈႁိုဝ်။ ထႅင်ႈလွင်ႈၼိုင်ႈ သိုၵ်းမၢၼ်ႈလႄႈ လုၵ်ႈၸုမ်းဢူၺ်းလီ သိုၵ်းပွတ်းႁွင်ႇ ၵမ်ႈၽွင်ႈ ၵႆႉပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈၽႂ်မၼ်းဝႆႉၼႆယဝ်ႉ။ သိုၵ်း TNLA၊ MNDAA၊ သိုၵ်းၵူဝ်းၵၢင်ႉ၊ သိုၵ်းယၶႅင်ႇ AA ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တေႃႇထိုင် 2020 သဵင်ႈလႄႈ ၽၢႆႇသိုၵ်းမၢၼ်ႈသမ်ႉ ပိုၼ်ၽၢဝ်ႇၵိုတ်းတိုၵ်းဝႆႉ တေႃႇထိုင်ပီ 2020 သဵင်ႈမိူၼ်ၵၼ်သေ ဢွင်ႈတီႈဢၼ်မီးၸုမ်းသိုၵ်း AA ဢၼ်လူင်ပွင်ၸိုင်ႈမၵ်းမၼ်ႈပဵၼ်ၸုမ်းၵေႃႇၵၢၼ်ႁၢႆႉၼၼ်ႉ ဢမ်ႇၵိုတ်းတိုၵ်းပႃးဝႃႈၼႆ။ SSPP/SSA ဢမ်ႇပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ၸွမ်း TNLA၊ သိုၵ်းယၶႅင်ႇ AA၊ သိုၵ်းၵူဝ်းၵၢင်ႉ MNDAA သေတႃႉ SSPP/SSA ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်း ၸၼ်ႉၸႄႈမိူင်းလႄႈ ၸၼ်ႉမိူင်းႁူမ်ႈတုမ်ဝႆႉလႄႈ ပိုၼ်ႉတီႈဢၼ် SSPP ၵုမ်းၵမ်ဝႆႉၵမ်ႈၽွင်ႈၼၼ်ႉၵေႃႈ ပဵၼ်ဝႆႉၼႃႈလိၼ်ၶိုၵ်ႉတွၼ်းမၢႆ 3 ထႅင်ႈယူႇယဝ်ႉ SSPP။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပၢင်တိုၵ်းၼႆႉၼေႃႈ SSPP/SSA လႄႈ TNLA လႄႈ သိုၵ်းယၶႅင်ႇ AA ၼႆႉၼေႃႈ သိုၵ်း MNDAA၊ KIA လႄႈ NDAA UWSA ၸဵတ်းၸုမ်းၼႆႉၼႃႇ ပဵၼ်ဢူၺ်းလီၵၼ်သေ ပဵၼ်ပႃးလုၵ်ႈၸုမ်းၶွမ်ႇမတီႇ ဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ်မႃး FPNCC လႄႈ ပဵၼ်ၸုမ်းၸိူဝ်းဢမ်ႇပႆႇတူဝ်ႈတၼ်း တႃႇလူင်းလၢႆးမိုဝ်းလိၵ်ႈၶေႃႈမၢႆ NCA ၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပႆႇလႆႈလူင်းလၢႆးမိုဝ်းလိၵ်ႈၶေႃႈမၢႆ NCA ၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉၼႆၼေႃႈ။ ဢၼ်ၼႆႉၵေႃႈ ပဵၼ်မႄႈၸုမ်း FPNCC ၼႆၼေႃႈ ၵေႃႈ တႅၼ်းမီးဝႆႉ သိုၵ်းဝႃႉဢွၼ်ႁူဝ်ဝႆႉယူႇၼႆၼေႃႈ ၵေႃႈမီးယူႇၸဵတ်းၸုမ်း ဢူၺ်းလီပွတ်းႁွင်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈၼႆၼေႃႈ တီႈမိူင်းသၼ်လွႆၸိုင်ႈတႆးၶႃႈ ၸိုင်ႈတႆးပွတ်းႁွင်ႇၼႆၼေႃႈ။ ၵူၺ်း ပၢင်တိုၵ်းပွၵ်ႈၵမ်းၼႆႉ လွင်ႈမၢတ်ႇၸဵပ်းလူႉတၢႆ သိုၵ်းတင်းသွင်ၽၢႆႇတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ ပီႈၼွင်ႉတႆးႁဝ်းၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသၢမ်ၼႆၼေႃႈ ဝၢႆးပဵၼ်ပၢင်တိုၵ်းၵၼ်တင်း KNU ယဝ်ႉဝႃႈ သိုၵ်းမၢၼ်ႈတိူဝ်းလွင်ႈႁူမ်ႇလူမ်ႈ ၼႂ်းဝဵင်းမျႃႉဝတီႇ။ ၸူဝ်ႈၽွင်းယၢမ်းၼႆႉ သိုၵ်းမၢၼ်ႈဢဵၼ်ႁႅင်းတင်းၼမ်မႃး တူဝ်းဢဝ်လွင်ႈႁူမ်ႇလူမ်ႈ ၸွမ်းၼႂ်းဝဵင်းလႄႈ ၼွၵ်ႈဝဵင်းမျႃႉဝတီႇ မိူင်းယၢင်း ၸွမ်းလႅၼ်လိၼ်မိူင်းယၢင်း မိူင်းထႆး တင်းၼမ်လႄႈ ၵူၼ်းၼႂ်းပိုၼ်ႉတီႈ မႆႈၸႂ်ၵူဝ်လႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ၵူႈပွၵ်ႈတႄႉ ၸွမ်းလႅၼ်လိၼ်မိူင်းယၢင်း မိူင်းထႆးၼၼ်ႉၼႃႇ တေလႆႈႁၼ်ၸုမ်းတပ်ႉပႂ်ႉလႅၼ်လိၼ် BGF ဢၼ်ၸဝ်ႈသိုၵ်းလူင် ၸဝ်ႈၶိတ်ႉတူႇ ဢွၼ်ႁူဝ်ၼၼ်ႉၼႃႇ ဢဝ်လွင်ႈႁူမ်ႇလူမ်ႈဝႆႉၵူၺ်း။ တႄႇဢဝ်ဝၼ်းထီႉ 11 2020 လိူၼ် 12 လွင်ႈ 12 ၶမ်ႈ ပီတႆး 2114 ၼီႈၼၼ်ႉမႃး သိုၵ်းမၢၼ်ႈ တိူဝ်းလွင်ႈႁူမ်ႇလူမ်ႈမႃးႁၢဝ်ႈႁႅင်းၼႆယဝ်ႉ။ ၽၢႆႇသိုၵ်းမၢၼ်ႈတႄႉ လၢတ်ႈဝႃႈ ယွၼ်ႉပိူဝ်ႈတီႉၺွပ်းလႆႈ ၵႃးၵျႃႇပၢၼ်ႇ ဢၼ်လုၵ်ႉၽၢႆႇတၢင်းမိူင်းထႆးသေ လၵ်ႉတေႃႉတၢင်ႇ ၶဝ်ႈမႃးၼႂ်းမိူင်းႁူမ်ႈတုမ်လႄႈ ၸင်ႇလႆႈဢဝ်ႁူမ်ႇလူမ်ႈသေ ၵဵဝ်ႇလူၺ်ႈလွင်ႈတေႃႇလွင်း ႁူင်းၵႃႇသီႇၼူဝ်ႇ ၸိူဝ်းၼၼ်ႉတႄႉ သိုၵ်းမၢၼ်ႈႁူမ်ႈမိုဝ်းၵၼ်တင်းပလိၵ်ႈမၢၼ်ႈသေ သိုပ်ႇႁဵတ်းသၢင်ႈၵႂႃႇယူႇၼႆယဝ်ႉ။ ၵူၺ်းၵႃႈ ၵူၼ်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ဝၢႆးသေသိုၵ်းမၢၼ်ႈတင်းတပ်ႉၸုမ်းႁႃႈ KNU ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA ပဵၼ်ပၢင်တိုၵ်းၵၼ်ၸွမ်းပိုၼ်ႉတီႈ မႄးဝၢႆႇ ၸႄႈတွၼ်ႈၽႃပုၼ်ႇမႃးၼႆႉ သိုၵ်းမၢၼ်ႈၸင်ႇမီးလွင်ႈၶဝ်ႈၵႂႃႇဢဝ်ႁူမ်ႇလူမ်ႈ ၸွမ်းဝဵင်းမျႃႉဝတီႇ ဝႃႈၼႆ။ ၼွၵ်ႈလိူဝ်ၼၼ်ႉၼႃႇ ၵမ်ႈၽွင်ႈၵေႃႈ လၢမ်းၶၢတ်ႈဝႃႈ တေပဵၼ်ယွၼ်ႉပိူဝ်ႈ လွင်ႈၵေႃႇသၢင်ႈဝဵင်းမႂ်ႇ ၼႂ်းဝဵင်းမျႃႉဝတီႇ မီးၼႃႈလိၼ်ငဝ်ႈၸိုင်ႈတပ်ႉပႂ်ႉလႅၼ်လိၼ် BGF ဢၼ်ပေႃႈလဵင်ႉလၢဝ်းပၢၼ်းၶႄႇၶဝ် လူင်းတိုၼ်းလၢင်းသေ ၵေႃႇသၢင်ႈဝႆႉ မီးၸိုဝ်ႈဝႃႈ သူၺ်ႇၵွၵ်ႉၵူဝ်ႇၼၼ်ႉၼႃႇ ၽၢႆႇၵေႃႇသၢင်ႈဝဵင်းမႂ်ႇၶဝ် တိူဝ်းၶႂၢၵ်ႈတီႈလိၼ်ၼမ်လိူဝ်သေ ဢၼ်လူင်ပွင်ၸိုင်ႈတမ်းဝၢင်းဝႆႉပၼ်ၼၼ်ႉၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇၼႂ်းမိူင်းႁူမ်ႈတုမ် ဢွၵ်ႇၶၢဝ်ႇဝႆႉၼၼ်ႉၼႃႇ ယွၼ်ႉဝႃႈ မိူဝ်ႈဢွၼ်တၢင်းၼႆႉ ၸွမ်းလႅၼ်လိၼ်မိူင်းယၢင်း မိူင်းထႆး ႁိမ်းႁွမ်းဝဵင်းမျႃႉဝတီႇလႄႈ တီႈဝဵင်းမႄႈသွတ်ႇ ၽၢႆႇမိူင်းထႆး တီႉၺွပ်းလႆႈယႃႈမဝ်းၵမ်တင်းၼမ် ႁူမ်ႈတင်း ၶိူင်ႈယိပ်းၵွင်ႈၵၢင်ႇ ဢၼ်တေသူင်ႇၵႂႃႇၶၢႆပၼ်ၼႂ်းမိူင်းယၵ်ႉၶႅင်ႇၼႆလႄႈ သိုၵ်းမၢၼ်ႈလူင်းပိုၼ်ႉတီႈ ၸွပ်ႇထၢမ်လွင်ႈၼၼ်ႉၵေႃႈ ၸင်ႇပဵၼ်မႃးလႆႈ ဝႃႈၼႆ။ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇဝဵင်းမျႃႉဝတီႇ လၢတ်ႈဝႃႈ လွင်ႈဢၼ်သိုၵ်းမၢၼ်ႈဢဝ်ႁူမ်ႇလူမ်ႈၸွမ်းပိုၼ်ႉတီႈဝဵင်းမျႃႉဝတီႇၼႆႉ ပဵၼ်ယွၼ်ႉပိူဝ်ႈ ၽၢႆႇသိုၵ်းထႆးၶဝ် တိူဝ်းလွင်ႈႁူမ်ႇလူမ်ႈဝႆႉ။ ထႅင်ႈလွင်ႈၼိုင်ႈၵေႃႈ ပေႃးတူၺ်းငဝ်းလၢႆးမိူင်းတႆး လႄႈ မိူင်းယၵ်ႉၶႅင်ႇၵေႃႈ တေႁူႉၸႅင်ႈလႅင်းယူႇ။ ယွၼ်ႉသင်ၼႆ သင်ဝႃႈ ၽူႈၵူႈၽၢႆႇၽၢႆႇ ၾၢင်ႉသတိသေ တူင်ႉတိုၼ်ႇယူႇတႃႇသေႇတႄႉ သိုၵ်းမၢၼ်ႈၵေႃႈ ဢမ်ႇၸၢင်ႈႁဵတ်းသၢင်ႈတႄႉတႄႉၼင်ႇၵဝ်ႇၼႆယဝ်ႉ။ ပေႃးမႃးတူၺ်းငဝ်းလၢႆးဝဵင်းမျႃႉဝတီႇ ၸူဝ်ႈၽွင်းယၢမ်းၼႆႉၼႆၸိုင် ဢွင်ႈတီႈၸိုဝ်ႈသဵင်လိုဝ်း ဢွင်ႈတီႈဢၼ်လွင်ႈယႂ်ႇၵူႈတီႈတီႈ ၼႂ်းဝဵင်းၼၼ်ႉ သိုၵ်းမၢၼ်ႈဢဝ်ႁူမ်ႇလူမ်ႈဝႆႉတင်းဝၼ်းၼႃႇ။ ပေႃးထိုင်ယၢမ်းၵၢင်ၶိုၼ်းၼႆၵေႃႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ႁူမ်ႈၵၼ်သေ ဢဝ်ႁူမ်ႇလူမ်ႈသေ ဢမ်ႇၵႃး ႁေႃႈၵႃးပၼ်ႇလႅပ်ႈပႂ်ႉယၢမ်းဝႆႉတႃႇသေႇ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၶႃႈ သိုပ်ႇမီးဢဝ်တီႈၶၢဝ်ႇ ၶွင်ဝႅပ်ႉသၢႆႉတႆးလႄႈၶႃႈ တႅမ်ႈတၢင်ႇဝႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၼႆႉၼေႃႈ ဢဝ်ႁူမ်ႇလူမ်ႈႁၢဝ်ႈႁႅင်း တူဝ်းမႃးလိူဝ်သေၵဝ်ႇၼႆႉၼေႃႈ ၼႂ်းဝဵင်းမျႃႉဝတီႇ ဢၼ်ပဵၼ်ဝဵင်း မိူင်းယၢင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ဝဵင်းယႂ်ႇဝဵင်းလူင် တီႈဢၼ်ပဵၼ်လႅၼ်လိၼ်တႆးထႆးၼႆႉၼေႃႈ မိူင်းမၢၼ်ႈလႄႈ မိူင်းထႆးၵေႃႈလႆႈဝႃႈၶႃႈ။ မိူင်းယၢင်းၵေႃႈ မိူင်းထႆးၼႆႉၵေႃႈ ဝႃႈလႆႈမိူၼ်ၵၼ်ၼႆႉၼေႃႈ ပဵၼ်မိူင်းပီႈၼွင်ႉယၢင်းၶဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၢႆးသေပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းယၢင်း သိုၵ်းပီႈၼွင်ႉယၢင်းၶဝ်ၼႆႉၼေႃႈ KNU လႄႈ KNLA ပဵၼ်ပၢင်တိုၵ်းၵၼ်ၼႆႉၼေႃႈ တီႈၸႄႈဝဵင်းၽႃပုၼ်ႇ မိူင်းယၢင်းၼၼ်ႉမႃးၼႆႉၼေႃႈ သိုၵ်းမၢၼ်ႈၵေႃႈ တူဝ်းလွင်ႈႁူမ်ႇလူမ်ႈ ၼႂ်းဝဵင်းမျႃႉပတီႇ ႁၢဝ်ႈႁႅင်းဝႆႉၼႆႉၼေႃႈ ၶႂ်ႈဝႃႈ 24 ၸူဝ်ႈမူင်းၵေႃႈဝႃႈလႆႈၶႃႈ။ ဢမ်ႇဝႃႈတေပဵၼ်သိုၵ်းမၢၼ်ႈ ဢမ်ႇဝႃႈတေပဵၼ် ပလိၵ်ႈမၢၼ်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ၵူဝ်လႆႈပဵၼ်ပၢင်တိုၵ်း ၵိူတ်ႇၶိုၼ်ႈထႅင်ႈၼႆႉၼေႃႈ ၵေႃႈဝႃႈ ဢမ်ႇၶႂ်ႈလႆႈႁႂ်ႈပဵၼ်ပၢင်တိုၵ်းၵၼ်ၼႆႉၼေႃႈ ၵေႃႈဝႃႈ ပေႃးမီးပၢင်တိုၵ်းၼႆႉၵေႃႈ ၸၢင်ႈႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈပၢႆႈၽေးပၢင်တိုၵ်းယူႇတႃႇသေႇၼႆႉၼေႃႈ။ ၵွပ်ႈၼၼ် ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ မႆႈၸႂ်ၶႃႈ ၵူဝ်သိုၵ်းမၢၼ်ႈလႄႈ တင်း တပ်ႉသိုၵ်းပီႈၼွင်ႉယၢင်းၶဝ် KNU ပဵၼ်ပၢင်တိုၵ်းၵၼ်ၶိုၼ်ႈမႃးထႅင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ် ယဝ်ႉၵေႃႈ ပိုၼ်ၽႄႈပၼ်ၼမ်ၼမ်ၼႆႉၼႃႇ ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇၶၢဝ်ႇ ၶႃႈၸၢႆးယႂ်ႇလူင်ၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။